ပႃႇၼႃႇတိပႃႇတႃႇ လီလႆႈတွင်းၵိုမ်း။ ယၢမ်းမိူဝ်ႈလူင်မိူဝ်ႈလိုမ်း သမ်ႉၵူဝ်လႆႈၽိတ်းမႅၼ်ႈၵၼ် တီႈၼႃႈ ၽႃႇလၵ်ႉၸိူဝ်းသိုဝ်ႈၶူဝ်းၶွင် ၽႃႇလၵ်ႉၸိူဝ်းသိုဝ်ႈၶူဝ်းၶွင်ဢေႃႈ။ ၵမ်းၼႆႉ ၶေႃႈသၢမ်လၢင်း တၢမ်မႃးတူင်ႉမႃး ၺႃးၼႂ်းၵႃႇမေႇသု ၸၢင်ႈဢဝ်ၼႃႈႁိူၼ်းၼႃႈယေး လူးတႅင်ႇငၢၼ်းၽၢင် ပဝ်ႇဢဝ်ယုင်ႈမူဝ်းမွင် ဝၢင်းၼႆႉ ပေႃးလႆႈပိၼ်ႇမႅၼ်ႈ ၸိူဝ်းပိူၼ်ႈမီးတူၼ်ႁိူၼ်းတူၼ်ယေး ၸၢင်ႈပဵၼ်ၶိူင်ႈၽေး တၢင်ႇတူင်ႇတိူဝ်ႉတဵင်ႈဢၶိင်း။ သမ်ႉထႅင်ႈသဵၼ်ႈၼိုင်ႈ မုသႃႇဝႃႇတႃႇ ပႃႇလႃႇၵႂၢမ်းလၢတ်ႈ ၵျေႃႉယွၵ်ႇလဵၼ်ႈ ႁဵၼ်းပိူၼ်ႈလူႉပိူၼ်ႈသုမ်းၼၼ်ႉ မၼ်းၸၢင်ႈမႃးယၢပ်ႇၸႂ်ၵူဝ်ၸႂ်။ လီလႆႈထိင်းပႅတ်ႈၸႂ်သေ လေႃးၽ တေႃးသ မေႃးႁ သင်ႇသႃႇ ၸိူဝ်းၼႆႉ မၼ်းၸၢင်ႈပဵၼ်ဝႆႉမဵဝ်း ဢဝိၵ်ႉၸႃႇသုင် ငုမ်ႇၵုမ်ပိင်ႇတၼ် ငုမ်ႇၵုမ်ပိင်ႇတၼ် ၼၼ်ႉၼႄႇ။ သမ်ႉထႅင်ႈပႃးၼိုင်ႈတၢင်းပၢႆႈ သၢႆသိၼ်လိၼ်ထမ်း ၵမ်းၵမ်းၵႆႉလႄႇ ဢၵျၢင်ႉလူႉၼူၵ်ႇမိူင်းလိူင် ၼႅၼ်ႈၼႃတၼ်းၼႆႉ။ ဢၼ်ၼႆႉတွင်းတႃး ဢၼ်ၼႆႉတွင်းတႃး သုရႃႇမေႇရိယႃႇ ပဵၼ်သႃႇမဵဝ်းၼမ်ႉမဝ်း ၸၢင်ႈၵဝ်ႈႁႂ်ႈၵူၼ်းလူၼ်ႉ လိူဝ်လူႉသုမ်း ၵုမ်းလပ်း သိင်ႇတၼ်ႇပိင်ႇ တၼ်ႇၼႃႇပိင်ႇ။ လွင်ႈလူၺ်ႈသုရႃႇ ၵိၼ်လႆႈၵႂႃႇယဝ်ႉ မၼ်းၵႆႉၸၢင်ႈလုၼ်ႈပုၼ်ႈ ၵွၵ်ႇဢွၵ်ႇပၢၵ်ႇ လိမ်ႁၢင်ႈတူဝ်ၶိင်း။ ဢိင်ဢႃႇလႄႈ ၸၢႆးႁႂ်ႈမေႃႁူႉၸၵ်း လွင်ႈလၵ်းလွင်ႈသိၼ်ႁႃႈပႃး ၽြႃးၸဝ်ႈႁေႃးတေႇသၼႃႇ ၵႂႃႇလႂ်ၵေႃႈ ဢဝ်ဝႆႉၸပ်းႁၢင်ႈၸပ်းတူဝ် ဢဝ်ဝႆႉၸပ်းႁၢင်ႈၸပ်းတူဝ် တႃႇၼႃႇ။ ၸိူဝ်းဢၼ်ဝႃႈမႃး ႁႃႈပႃးသိၼ်သႂ်ၵေႃႈ လႆႈမေႃၵမ် ယိပ်းယမ်ၸွမ်းလၢႆး ယိင်းၸၢႆးၵေႃႈ လႆႈၵေႃႈ တေလႆႈယူႇမူၼ်ႈမူၼ်ႈၼႃႇၼေႃႈၼႆ။ ၵေႃႈတႄႉ ၵေႃႈတႄႉ ၵေႃႈလႆႈၽိတ်းမႅၼ်ႈၼႂ်းပပ်ႉပႃႇတြႃး မူႇၶိုၼ်ႈထမ်းၼၼ်ႉ ၶိုၼ်ႈၼႃႈထမ်း ဢွၼ်ၵၼ်ငိူင်ႉဝႄႈၽေး တၢမ်ႁပ်ႉၶၢမ်ႇသိၼ်သီႇလ ပဵၼ်သႁႃႇယိူင်ႈ ယႃႇပိူင်ႈၸွမ်း ၶေႃႈၵႂၢမ်းၸဝ်ႈႁေႃး သင်ႇသွၼ်ဝႆႉသၵ်းၵမ်း။ တမ်းဝႆႉ ၸႂ်သိုၼ်ႈသႂ်ႁိူဝ်ႈ မိူၼ်မိူဝ်ႈၽွင်းပုင်ႇၼႃႇမေႇ ပၼႃႇရသေႇ 15 မူၼ်းတဵမ် 15 မူၼ်းတဵမ်ၼၼ်ႉၼႃႇ။ သူပ်းလီၵႂၢမ်းငၢမ်း ထိုင်ယၢမ်းၸင်ႇလၢတ်ႈ သူပ်းဢူၼ်ႈသဵင်ဢွၼ်ႇ ဢမ်ႇႁွၼ်ႇၸႂ်လမ် သူပ်းလီသဵင်ဝၢၼ် ၶၢၼ်ၵမ်လႂ်ၵေႃႈလီထွမ်ႇ သူပ်းၵေႃႈၸၢင်ႈ ႁၢင်ႈၵေႃႈၸွမ်း သူပ်းယဵၼ်ၵႂၢမ်းငႄႈ ပေႃႈမႄႈႁၵ်ႉတွၼ်ႈၸႂ် သူပ်းၸၢင်ႈယေႃး ၶေႃႈၵိၼ်ဢိမ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၶႃႈယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ထိုင်သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ဢမ်ႇဝႃႈၸဝ်ႈႁဝ်းၶႃႈၼၼ်ႉ ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရမဝ်ႇၵႃႇ ၵဵဝ်ႇၸႃးပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ယွၼ်းၵူမ်ႈၵွမ်ႈၼွမ်းဝႆႈ တေႃႇၸဝ်ႈသင်ႇၶႃႇရႁၢၼ်း သြႃႇတေႃႇၸဝ်ႈ ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉၶႃႈဢေႃႈ။ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈဝႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ပိတ်ႉၸေးဢယေးယႂ်ႇ တီႈၵိုၵ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်မႃး ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၵျၢင်ႉၵမ်ၼပ်ႉယမ် ၸွမ်းၵၼ်မႃး ႁူဝ်ပၢၵ်ႇပီ ႁူဝ်ႁဵင်ပီ ပဵၼ်ၽွၼ်းလီ တႃႇပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁဝ်းၶႃႈၸွႆႈၵၼ်မႃးထွမ်ႇယိၼ်း လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ တၵ်းတေလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇလူၺ်ႈလွင်ႈၸၢတ်ႈသႅင်တႆး တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် ထွမ်ႇယိၼ်း ပိုၼ်ၽႄႈပျႃးၼႄပၼ်ၵၼ် လွင်ႈၸၢတ်ႈသႅင်တႆးႁဝ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝၵုမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၸွမ်းထွမ်ႇၸွမ်းယိၼ်း ၸွမ်းၸႃႇၵႃႉ ၸႅၵ်ႇမႅင်ႇၽႄသျႄးဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႉသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီ တေပဵၼ်ပုၼ်ႈၽွၼ်းလီၵေႃႈ ၽိတ်ႈမွၵ်ႇလၢတ်ႈပၼ် ယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈၸွႆႈၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ပဵၼ်ပုၼ်ႈၽွၼ်းလီ ပီႈၸေးဢယေးယႂ်ႇ ၶိူဝ်းတႆးႁဝ်း ၸွမ်းၵၼ်ဢေႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ လႆႈဢဝ်ၸၢတ်ႈသႅင်တႆး မႃးပိုၼ်ၽႄႈပျႃးၼႄ ထွမ်ႇယိၼ်းလူတူၺ်းၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ ၵႂၢမ်းပုၵ်ႈတီႈၼိုင်ႈၵေႃႈ မွၵ်ႇႁွမ်ႁိုၼ် ပီႈၼွင်ႉႁဝ်းၶႃႈၵေႃႈ ပွင်ႇဝႃႈ မိူၼ်ၼင်ႇၵူၼ်းႁဝ်းၼႆႉဢႃႉ ပုင်ႇတႅၵ်ႈမၼ်း မိူၼ်ၼင်ႇမွၵ်ႇမႆႉၼႆႉ ပီႈၼွင်ႉႁဝ်းၶႃႈၼေႃႈ။ မွၵ်ႇမႆႉဢၼ်လႂ်မၼ်းႁွမ် တီႈမၼ်းႁိုၼ် ဢမ်ႇဝႃႈၵၢင်ဝၼ်းၵၢင်ၶိုၼ်း တိုၼ်းတေလႆႈမီးတၢင်းမူၼ်ႈပျေႃႇ ၽႂ်လႂ်ၵေႃႈၶႂ်ႈၵွတ်ႇၶႂ်ႈၼူမ် ၽႂ်ၵေႃႈလႆႈသုတ်ႇၼူမ်တူၺ်း ဢယႃႇၸႃႇ ဢၢႆႁွမ်ၶွင်မၼ်း။ ၵူၼ်းၵေႃႈမိူၼ်ၼင်ႇၵၼ်ၼႃႇၶႃႈၼေႃႈ။ ၵႃႇယ ဝၸီႇ မၼေႃးၵၢမ်ႇ မူတ်းသႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ပေႃးမၼ်းလႆႈထွင်ႇပိုင်ႈပၼ် မၼေႃးၵၢမ်ႇယဝ်ႉ ၸႂ်ၼၼ်ႉ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၶႄႇၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် တူဝ်ၽႂ်ၸႂ်မၼ်းယဝ်ႉ။ လူဝ်ႇ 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 တၢင်းဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီ တၢင်းၶီယၢၼ် တၢင်းၽၢၼ်ၽၢတ်ႇ တႃႇႁဝ်းတေၵႃႈတေၵျႃႉ တႃႇႁဝ်းယူႇၼႂ်းၵမ်ႇၽႃႇလေႃးၵ တေလီတေၵျႃႉၵႂႃႇ ဝၼ်းတႃႇမိူဝ်းၼႃႈ မၼ်းမီးဢၢႆႁွမ်ဢၢႆႁိုၼ်ၶႃႈ။ ၵႂႃႇၵၢင်ၶမ်ႈၵၢင်ၶိုၼ်း ၵႂႃႇၵၢင်ဝၼ်း တီႈလႂ်ယူႇၸွမ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၸိူဝ်ႉၶိူဝ်းလႂ် ၽႃႇသႃႇလႂ်သေတႃႉၼႆၵေႃႈ ဢမ်ႇမီးၸႂ် တႃႇတီႈတေသီႇၵေႇသေႇၼေႇယ တဝ်ႈၵဝ်းမၢပ်ႇမႂ် ငိတ်ႈၵူတ်ႉဢဝ်ၶွင်ၽႂ်လႂ် ၼၼ်ႉၵေႃႈ ပိူဝ်ႈဝႃႈ တိုၵ်ႉမီးဢၢႆႁွမ်ယူႇ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်ႉပဵၼ်ဢေႃးၸႃႇဢႃႇႁႃႇရ တၢင်းမၢၵ်ႇႁူဝ်ၸႂ် လုမ်းလႃးမၢၵ်ႇႁူဝ်ၸႂ် မၼေႃးၵၢမ်ႇ တူဝ်ၽႂ်ၸႂ်မၼ်းသေလႄႈ ၶတ်းၸႂ်ၵျိူဝ်းၸႃး ၶတ်းသီသုၵ်ႈသူၺ်ႇလၢင်ႉ ႁႂ်ႈမၼ်းမူတ်းမၼ်းသႂ် ၸႂ်ၸႅတ်ႈၸၢင်ႇ မၼေႃးၵၢမ်ႇမူတ်းသႂ် ထွင်ႇပိုင်ႈပၼ် ၵႃႇယ ဝၸီႇ ၶွင်ႁဝ်း ႁႂ်ႈမၼ်းမူတ်းသႂ်ၵႂႃႇ ဝၼ်းတႃႇမိူဝ်းၼႃႈ။ ယႃႇပေႁႂ်ႈမၼေႃးၵၢမ်ႇႁဝ်းၼၼ်ႉ လပ်းသိင်ႇၽိတ်း၊ ယႃႇပေႁႂ်ႈမၢၵ်ႇႁူဝ်ၸႂ်ႁဝ်းၼၼ်ႉ မီးဢၢႆႁိုၼ်။ ပေႃးမၼ်းႁိုၼ်မႃးယဝ်ႉ မၼ်းၵေႃႈၶႂ်ႈၶၢႆႉပႅတ်ႈဢႃႈ။ မိူၼ်ၼင်ႇဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၵူႈသမ်ႇၵူႈလွင်ႈ။ ပေႃးၸိူင်ႉၼင်ႇၼၼ် ၸၢတ်ႈသႅင်တႆး ပူႇႁဝ်းၼၢႆးႁဝ်း ထိုင်ၶိုင်ပွင်ဢွၵ်ႇမႃး ၸိုဝ်ႈၵႂၢမ်းၵေႃႈပဵၼ်မွၵ်ႇႁွမ်ႁိုၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ တၢင်းႁႆႈတၢင်းတိုင်ႈမၼ်းၵေႃႈ ၵွပ်ႈပိူဝ်ႈဝႃႈ လုၵ်ႉတၢင်းမိူင်းတႆးပွတ်းႁွင်ႇမႃး ၵေႃႈတေၵိူင်ႇၵႂႃႇတၢင်းယၢၼ်ႇၵုင်ႇဢိတ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ၶိူဝ်းတႆးႁဝ်း ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈဝႆႉပၼ် ပီႈၼွင်ႉတႆးႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းပႃႇတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး ၼႂ်းပၢင်ပွႆးပိၼ်ႇလၢႆႇသၢင်ႇၵၢၼ်း ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမႄႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီသီဝိၸႆး ၸဝ်ႈႁဝ်းၶႃႈ လွၼ်ႇၵႂႃႇ လႆႈၽွင်းယၢမ်း 48 ပီယဝ်ႉၶႃႈ။ ၵႃႇယႁၢင်ႈၽၢင်တူဝ်ႁဝ်း တူဝ်ၸဝ်ႈႁဝ်းၶႃႈ ဢမ်ႇတူႇဢမ်ႇၼဝ်ႈ ဢမ်ႇတူႇဢမ်ႇလၢၼ်ႇ ဢမ်ႇလီဝူၺ်လီၸင်းလီၸၢၼ်ႈ ပေႃးထိုင်ၽွင်းယၢမ်းဝၼ်းတီႈ 3 လိူၼ်မီးၼႃးမႃး ၵူႈပီပီၶႃႈ ပဵၼ်ပုၼ်ႈၽွၼ်းလီတႃႉ ၸိူဝ်ႉၸၢတ်ႈႁဝ်းၶႃႈ တိုၵ်ႉပဵၼ်ၵူၼ်းမုၼ်းပဵၼ်ႁၢင်ႈ မေႃယၢင်ႈမေႃပႆယူႇၼႆႉ တေလႆႈသၢင်ႈပႃႇရမီႇၸွမ်းၵၼ် ၵူမ်ႈၵွမ်ႈၼွမ်းဝႆႈ တေႃႇၶၢပ်ႈႁၢင်ႈၵႃႇယ ၶူးဝႃးၸဝ်ႈႁဝ်းၶႃႈလႄႈ ႁဝ်းၶႃႈတေလႆႈသၢင်ႈတႃႇၼပႃႇရမီႇ လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း ၸဝ်ႈတႃႇၼ ၸႃႇၵ ဢေႃးၸႃႇဢႃႇႁႃႇရ ၼမ်ႉၵိၼ်ၼမ်ႉသုင်း ၼမ်ႉမူတ်းၼမ်ႉသႂ် ပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်း ၶဝ်ႈသၢၼ်သပိတ်ႈသၢင်ႇၵၢၼ်းၸွမ်းၵၼ် ပၢၼ်ပဵၼ်ၵူၼ်း တေလႆႈသၢင်ႈပႃႇရမီႇ ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ မဝ်ၵႃး မွင်းၸဝ်ႈမွင်းပႃး မွင်းၵေႃႉမွင်းၵူၼ်း မွင်းၽူႈမွင်းၵေႃႉၵေႃႈ ႁဵတ်းႁၢင်ႈသၢင်ႈပွင် ယိပ်းယိုၼ်ႈသူင်ႇၵၢပ်ႈဢၢပ်ႈပၼ်ပူႇပၼ်ၼၢႆး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸိူဝ်ႉၸၢတ်ႈပိူၼ်ႈ လႆႈလူႉႁၢႆတၢႆၵႂႃႇပႅတ်ႈဢွၼ်တၢင်း ဢမ်ႇတၼ်းလႆႈလူင်းဢလၢင်းသၢင်ႈပႃႇရမီႇ ၼႂ်းပၢၼ်ၵူၼ်းဝႆႉ ႁဝ်းၶႃႈၸိူဝ်ႉၸၢတ်ႈပဵၼ်လုၵ်ႈလၢင်းလုၵ်ႈလၢၼ် လႆႈသိုပ်ႇသၢၼ်ဢဝ်ႁိူၼ်းယေး ဢုၵ်ႉၸႃႇပိၵ်ႉၸေး ၼႃႈႁိူၼ်းတႃယေး သိုပ်ႇသၢၼ်ဢဝ်ဢုၵ်ႉၸႃႇပိၵ်ႉၸေး လႆႈမႃးယူႇႁိူၼ်းယေး လႆႈမႃးၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လႆႈမႃးပဵၼ်ၸဝ်ႈၶွင်ႁႆႈ ၸဝ်ႈၶွင်သူၼ်တႅၼ်းပိူၼ်ႈ ၸႃႉၸိူဝ်းၼႆႉ ၼင်ႇႁိုဝ်ၵုသူဝ်ႇၽွၼ်းလီ တေလႆႈယိပ်းယိုၼ်ႈသူင်ႇပၼ် မီးၶၢဝ်းတၢင်းလီၼႆၵေႃႈ ပိူၼ်ႈၵေႃႈလႄႇၵၼ် ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထု ငိုၼ်းၵၼ် ပွႆးၵိၼ်ယႂ်ႇတၢၼ်းလူင် ၼိုင်ႈပီမီးၼိုင်ႈပွၵ်ႈ ပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင်းၵေႃႈ တႄႇမိူဝ်ႈလဵဝ်ၼႆႉၵႂႃႇႁူမ်ႈႁွမ်းပွင်းလႆႈယဝ်ႉ။ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈဝၼ်းၵူႈဝူင်ႈယဝ်ႉ။ ပၢင်ပွႆးတေမီးၶိုၼ်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 3 လိူၼ်မီးၼႃး တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ပီႈၼွင်ႉႁဝ်းၶႃႈတႆး ပီႈၼွင်ႉတႆးႁဝ်းၶႃႈတႄႉ တေႁူပ်ႉထူပ်းၺႃး လိူၼ် 4 မႂ်ႇၶိုၼ်ႈ 5 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ပီႈၼွင်ႉႁဝ်းၶႃႈ ဢၼုမေႃးတၼႃႇ သႃႇထုၸွမ်းဢေႃႈ။ ၸိူဝ်းၸႃႉလႆႈႁူမ်ႈႁွမ်းပွင်းယဝ်ႉ ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင်းၵေႃႈ တၼ်းၶိုတ်းယူႇၶႃႈၼေႃႈ။ ႁူမ်ႈႁွမ်းပွင်းလႆႈ တႄႇမိူဝ်ႈလဵဝ်ၼႆႉၵႂႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈမီးၸူၵ်ႈမီးလၢပ်ႈၵၼ် လႆႈတိူဝ်ႉထီႇၵၼ် လႆႈၵႃးဢွင်ႇၶၢႆမၢၼ်ၵၼ် လႆႈဢၢပ်ႇမႅတ်ႈၼမ်ႉတွၼ်း ၵၢၼ်သိုဝ်ႉၶၢႆ တီႈလိၼ်တီႈႁိူၼ်းတီႈယေး မိူဝ်ႈလဵဝ်ၵေႃႈ ပဵၼ်ဢၼ်တိူဝ်းတွၼ်းၵၼ်ၼႆ ၸိူဝ်းၸႃႉဢဵတ်းဢၼ်တီႈႁူမ်ႈႁွမ်းပွင်း မိူဝ်ႈလဵဝ်ၵေႃႈ ႁူမ်ႈႁွမ်းပွင်းလႆႈယဝ်ႉ။ ၸူမ်းၸွမ်းပီႈၼွင်ႉတၢင်းလွႆသၵဵတ်း ပီႈၼွင်ႉမႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းလွႆၶမ်း ပီႈၼွင်ႉႁဝ်းၶႃႈ တီႈယူႇတၢင်းမႄႈတႅင် ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းဝဵင်းႁႅင် ပဵင်းလူင် လၵ်းတႅင်ႇ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉၸႆးပရႃးၵၢၼ် မႄႈဢၢႆ တႃႈတွၼ်း ပီႈၼွင်ႉမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉမႄႈသူၺ် ဝဵင်းပႃႇပဝ်ႇ ပီႈၼွင်ႉႁဝ်းၶႃႈ တင်းၼုမ်ႇတင်းထဝ်ႈ ပီႈၼွင်ႉဝဵင်းလမ်းပၢင်း ဢလူဝ်း ယူႇတၢင်းယၢၼ်မႃး ယူႇလမ်းပၢင်းဝႃႈ မိူဝ်ႈလဵဝ်ၼႆႉ ၸူမ်းၼႃႇၶႃႈ လႆႈႁူၵ်းသွင် ပေႃႈၸေးလေး ၸူမ်းၸွမ်းၼႃႇ ပီႈၼွင်ႉႁဝ်းၶႃႈ လႆႈၵျၢပ်ႈပၢႆၼေႃႈ မိူဝ်ႈလဵဝ်ၼႆႉ ပေႃးတေသိုဝ်ႉၶမ်းဝႆႉၵေႃႈ ႁူၵ်းသွင်ၼႆႉၵေႃႈ လႆႈၵျၢပ်ႈပၢႆ ပီႈၼွင်ႉႁဝ်းၶႃႈ။ ၸူမ်းၸွမ်းပီႈၼွင်ႉတၢင်းရယွင်းပႃး ၸူမ်းၸွမ်းပီႈၼွင်ႉၼၶွၼ်းသဝၼ် ပီႈၼွင်ႉတၢင်းဢယေႃးထယႃးပႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈပုၵ်ႈၸေႃႇၵူဝ်းၵွႆႇၵၼ်ယဝ်ႉ လႆႈၸူၵ်ႈလႆႈလၢပ်ႈၵၼ် မၢင်ၵေႃႉလႆႈႁူဝ်သႅၼ်ၵေႃႈမီးၶႃႈ မၢင်ၵေႃႉပႅၼ်ၵႂႃႇပႅၼ်မႃး လႆႈႁူဝ်လၢၼ်ႉ ပေႃးဢမ်ႇၵိၼ်ဝူၺ်ႇၸၢႆႇဝူၺ်ႇမိူၵ်ႈ ဢမ်ႇလိူင်ႇ ဢမ်ႇၽိတ်းပိူင်ႁိူင်းၵိူင်း ၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃး ဢမ်ႇၽိတ်းမၢႆမီႈဝၢၼ်ႈမိူင်းၼၼ်ႉတႄႉ ၸၢတ်ႈတၢင်းၸၢတ်ႈ ပၢၼ်တၢင်းပၢၼ်ၵေႃႈ ဢမ်ႇလႆႈတုၵ်ႉၶယၢပ်ႇၵိၼ်းဢေႃႈၶႃႈ။ မီးဝႆႉၸဵမ်ပၢၼ်လုၵ်ႈပၢၼ်လၢၼ်ပုၼ်ႉဢႃႈ တီႈယူႇတီႈၵိၼ်တီႈသဝ်းလႆႈ။ ၵူၺ်းၼႃႇဝႃႈ ဢၼ်လႂ်တီႈႁဝ်းဢမ်ႇမီးပိင်ႇၺႃႇၺၢၼ်ႇ ဢမ်ႇပွင်ႇၸႅင်ႈလႅင်းလီ ဢမ်ႇမီးတၢင်းၶႅၼ်ႇလူင်ႉလႅၼ်ႇၵေႃႈ ယႃႇပေၵိုင်ႉၵၢင်ႉ ၵႂႃႇလူင်းဢလၢင်းၸွမ်းပိူၼ်ႈ။ ပေႃးပိူၼ်ႈႁူႉဝႃႈ ႁဝ်းမီးငိုၼ်းယဝ်ႉ မီးငိုၼ်းႁူဝ်သႅၼ်ႁူဝ်လၢၼ်ႉယဝ်ႉ ၵမ်ႈၵေႃႉၼၼ်ႉမႃးၸူဝ်းႁဵတ်းဢၼ်ၼၼ်ႉ ၵမ်ႈၵေႃႉၼၼ်ႉမႃးသေႃႇသူၼ်းႁႂ်ႈၵႂႃႇလူင်းဢလၢင်းဢၼ်ၼၼ်ႉဢၼ်ၼႆႉဝႃႈ ၸႃႉၸိူဝ်းၼႆႉ။ ဢၼ်ၼႆႉၵေႃႈ မီးတၢင်းၽၢင်ႉသတိ ဢမ်ႇၸႂ်ႈၶေႃႈႁၢမ်ႈသီၼေႃႈ။ ဢမ်ႇၶႂ်ႈပီႈၼွင်ႉတႆးႁဝ်း ၶိုၼ်းမႃးတူၵ်းယၢပ်ႇတူၵ်းၵိၼ်းၶႃႈ။ ပီႈၼွင်ႉလမ်းပုၼ်း ပွင်ႇၸႂ်လီၶႃႈ။ ဢၼ်ၼႆႉ ပီႈၼွင်ႉလမ်းပုၼ်းတႄႉ ႁဝ်းဢမ်ႇလႆႈၸူၵ်ႈလႆႈလၢပ်ႈ ၵၢမ်ႇၸတႃႇႁဝ်းဢမ်ႇထုၵ်ႇ မိူၼ်ၼင်ႇပေႃႈၸေးလေးဝႃႈ ႁဝ်းၶႃႈတႄႉ ၵမ်းဢွၼ်တၢင်းႁပ်ႉၵိၼ်ၸၢင်ႈဢေႃႈ ႁွမ်ဢဝ်ၵမ်းဢိတ်းၵမ်းဢိတ်းၶႃႈ။ ပုၵ်ႈၸေႃႇၵူဝ်းၵွႆႇ တႂ်ႈလိူၼ်သၢမ်ပတ်ႉႁႃႈပတ်ႉ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႈဢမ်ႇၵျႃႉၶႃႈ။ ႁဝ်းၶႃႈႁွမ်သိမ်းႁွမ်သိမ်းမႃး တေႃႇပေႃးလႆႈပဵၼ်ၸဝ်ႈၶွင်သူၼ်ယဝ်ႉၶႃႈ။ မိူဝ်ႈလဵဝ်တိုၵ်ႉလႆႈႁူၺ်ႇယဝ်ႉဢႃႈ ပေႃႈၸေးလေး ယူႇမႃးတမ်ႉပႆႇလႆႈ 10 ပီၶႃႈၼႃႇၼေႃႈ။ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ် ပၢႆပေႃးၸူမ်းၸွမ်းပီႈၼွင်ႉတၢင်းၸွမ်တွင်း ပီႈၼွင်ႉတၢင်းသၼ်ပႃႇတွင်း ႁဝ်းတႄႉမီးသၢမ်သူၼ်ၼေႃႈ ပေႃႈၸေးလေး။ ႁဝ်းၵေႃႈၺႃးပေႃႈလဵင်ႉမႄႈလဵင်ႉတီႈလီလီၶႃႈဢေႃႈ။ ပေႃႈလဵင်ႉမႄႈလဵင်ႉ ပိူၼ်ႈၵေႃႈႁၵ်ႉပႅင်းႁဝ်းၼႃႇ ပိူၼ်ႈၵေႃႈဢမ်ႇငိတ်ႈဢဝ်ႁဝ်း ပိူၼ်ႈၵေႃႈဢမ်ႇမၢပ်ႇမႂ်ႁဝ်း ၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ၸွင်ႇႁၼ်ၶႃႈၼႄႇ ပိူၼ်ႈသိုဝ်ႉမႃးယဝ်ႉ ၵွပ်ႈပိူဝ်ႈဝႃႈ ပီႈၼွင်ႉတႆး ဢမ်ႇပႆႇဢဝ်ပဵၼ်ၸိုဝ်ႈတူဝ်ၸဝ်ႈၵဝ်ႇလႆႈ ပိူၼ်ႈၵေႃႈပိုင်ႈဢိင်ဢႃးၵူဝ်း။ ဢူဝ်း ပၢၼ်ဢွၼ်ပိူၼ်ႈတႃႉ ပိူၼ်ႈလႆႈႁဵတ်းၵၢၼ်ၵုသူဝ်ႇၸွမ်းၵၼ်မႃးၼေႃႈ ယူႇၵၼ်မိူၼ်ၼင်ႇပီႈၼင်ႇၼွင်ႉ မိူၼ်ၼင်ႇပေႃႈမႄႈလုၵ်ႈၵၼ် တူၺ်းလူး ပိူၼ်ႈၵေႃႈသိုဝ်ႈယူဝ်းတေႃႇၵၼ် ပီႈၼွင်ႉၵူၼ်းမိူင်းၵူၼ်းယူၼ်းၵေႃႈ ၵူၼ်းယူၼ်းၵေႃႈမီးတၢင်းသိုဝ်ႈယူဝ်းတေႃႇပီႈၼွင်ႉတႆး ပီႈၼွင်ႉတႆးၵေႃႈမီးတၢင်းသိုဝ်ႈယူဝ်းတေႃႇၵၼ် ယူႇလူၺ်ႈၵၼ်ၼင်ႇပီႈၼင်ႇၼွင်ႉ ၼႆၶႃႈယဝ်ႉ။ တၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ ဢဝ်တၢင်းမဵတ်ႉတႃႇ ဢဝ်တၢင်းသဵတ်ႈၸႃႇ တၢင်းသိုဝ်ႈယူဝ်းတေႃႇၵၼ် သိုဝ်ႈၼၼ်ႉၵိၼ်မူတ်းလူး ၵူတ်ႉၼၼ်ႉၵိၼ်ႁိုင်လူး။ ပိူၼ်ႈတွင်းၵႂၢမ်းတႆး ပၢၼ်ၵဝ်ႇ ၵႂၢမ်းပူႇႁဝ်းၼၢႆးႁဝ်းယူႇတႃႇသေႇ။ ၸူမ်းၸွမ်းဢေႃႈ ပီႈၼွင်ႉတၢင်းမႄႈဝၢင်း ပီႈၼွင်ႉၸွမ်တွင်း သၼ်ပႃႇတွင်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၸူၵ်ႈလၢပ်ႈပိူၼ်ႈလႆႈ ၵူၺ်းၼႃႇ ပိူၼ်ႈလႆႈလွင်ႈႁဵတ်းၵၢၼ် လွင်ႈၵႃႉဢွင်ႇၶၢႆမၢၼ် သူၼ်မၢၵ်ႇၶေႃးလိင်းပိူၼ်ႈ သူၼ်လမ်းယႆးပိူၼ်ႈ ထူၼ်ႈဢဝ်ဝႃႈ ဢမျၢတ်ႈပိူၼ်ႈ ပိူၼ်ႈလႆႈၵၼ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉလွႆဢိၼ်းထၼူၼ်းၵေႃႈ ပေႃႈလဵင်ႉမႄႈလဵင်ႉသူၼ်မွၵ်ႇၵၼ် ပီႈၼွင်ႉတၢင်းၸဝ်ႈမိူင်း ဢၼ်ၼႆႉ ပိူၼ်ႈလႆႈတီႈလိၼ်ၶႃႈ ပိူၼ်ႈသိုဝ်ႉဝႆႉ ပိူၼ်ႈသိုဝ်ႉဝႆႉႁူဝ်သွင်း ႁူဝ်မိုၼ်ႇၵူၺ်း လႆႈၶၢႆပဵၼ်ႁူဝ်လၢၼ်ႉၵေႃႈမီးဢႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈတႅင်ပႃး ၸူမ်းၸွမ်းၶႃႈ။ ႁဝ်းဢမ်ႇလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈ ၼင်ႇတီႈဝႃႈၼၼ်ႉၼႃႇ။ ဢဝ်တၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ်သေလႄႈ မိူဝ်ႈလႂ်ၵေႃႈယဝ်ႉ ႁဝ်းလႆႈထွမ်ႇလႆႈယိၼ်းလႆႈလူလႆႈတူၺ်းႁင်ၵေႃႈယဝ်ႉ ပိင်ႇၺႃႇၺၢၼ်ႇလႄႈ တၢင်းသတ်ႉထႃႇ ဢဝ်မႃးၵူပ်ႉၵူႈၵၼ်သေလႄႈ ၶတ်းၸႂ်ၵျိူဝ်းၸႃး သွၼ်ႇတၢၵ်ႈၼပ်ႉတွၵ်ႇႁႂ်ႈလီလီ ၸွင်ႇၵွႆႈတႅပ်းတတ်းၸႂ် ႁဵတ်းဢၢင်ႈသၢင်ႈပွင်ၵႂႃႇ မိူၼ်ၼင်ႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် သၢႆမႁႃႇမဵတ်ႉတႃႇၼႆႉ ၵွပ်ႈပိူဝ်ႈဝႃႈ ႁဝ်းၶႃႈႁူႉၸၵ်းၸႅတ်ႈၸေး ၸႂ်ႉပရိယတ်ႉတိသႃႇသၼႃႇ ၸႂ်ႉပိင်ႇၺႃႇၺၢၼ်ႇ ဢၼ်လႂ်တီႈမၼ်းထွၵ်ႇ ဢၼ်လႂ်တီႈမၼ်းထုၵ်ႇ ဢၼ်လႂ်တီႈႁဝ်းၵျိူၵ်ႈ မၼ်းပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇထူဝ်းပေႃႈတေႃႇမေး တေႃႇၼႃႈႁိူၼ်းတႃယေး ၵူၼ်းၼႂ်းဝၢၼ်ႈၼႂ်းၼႃး ၸိူဝ်ႉၶိူဝ်းႁဝ်း ပိူၼ်ႈၵေႃႈလႄႉၵၼ်ၵျၢင်ႉၵမ်ၼပ်ႉယမ်သေလႄႈ ပရိယတ်ႉတိသႃႇသၼႃႇ လိူၵ်ႈပႆသဵၼ်ႈတၢင်းသၢႆမႁႃႇမႅတ်ႉတႃႇ လႆႈၵႂႃႇပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႇ ၵူႈလိူၼ်လိူၼ် ငဝ်ႈလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႈဢမ်ႇၵျႃႉ တႃႇတီႈတေလႆႈၵူဝ်းၵႆႇတႆႇ။ ၵမ်းၼၼ်ႉၵေႃႈ တၢင်းၵျၢင်ႉၵမ်ၼပ်ႉယမ် တီႈႁဝ်းၵျၢင်ႉၵမ်ၼပ်ႉယမ်ၵူဝ်းၵႆႇ ပိူၼ်ႈႁွင်ႉဝႃႈ ပတိပတ်ႉတိသႃႇသၼႃႇ ၼႂ်းပုတ်ႉထသႃႇသၼႃႇၵေႃႈ မိူၼ်ၶျႃႉပၵ်းပိူင်ဝႆႉယူႇယဝ်ႉ။ ၵွပ်ႈတၢင်းၵျၢင်ႉတၢင်းၵမ်မၼ်း ၸိုဝ်ႈၸႂ်ႈတေႃႇၵၢမ်ႇၸတႃႇဝႃႇသၼႃႇတူဝ်ႁဝ်း ၵူၼ်းၼိုင်ႈၵေႃႉ ဢမ်ႇဝႃႈပေႃႈမႄႈလုၵ်ႈၵေႃႈယဝ်ႉ ၽူဝ်မေး မေးလႄႈၽူဝ်ၵေႃႈယဝ်ႉ ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ မၢင်ၵေႃႉ ပိူၼ်ႈႁႂ်ႈၵႂႃႇ ၼႆႉၵႂႃႇပဵၼ်ပူႇၵၢင်ႉၼႃႇ၊ ဢၼ်ၼႆႉၵႂႃႇပဵၼ်ၸဝ်ႈသြႃႇယူႇၼိူဝ်ၵျွင်းၼႃႇ၊ ဢၼ်ၼႆႉၵႂႃႇပဵၼ်ပူႇၵျွင်းၼႃႇ၊ ဢၼ်ၼႆႉၵႂႃႇပဵၼ်ပူႇသေႃႇၼႃႇ၊ ဢၼ်ၼႆႉၵႂႃႇပဵၼ်မေႃၵႂၢမ်းတႆးပၢၼ်ၵဝ်ႇ၊ ဢၼ်ၼႆႉၵေႃႉၼႆႉၵႂႃႇႁႆႇၵႂႃႇတိုင်ပၼ်တၢင်းမူၼ်ႈပျေႃႇၼႃႇ၊ မေႃႁႆႇပတၼႃးၼႃႇ၊ မေႃႁႆႇမွင်းဝႅင်းၼႃႇ၊ မေႃႁႆႇၵွင်မွင်းသိူင်းၼႃႇ၊ မေႃႁွင်ႉၵႂၢမ်း မေႃသေႇတရေႃး ၽီပၼ်ၵိၼ်ယူႇယဝ်ႉလူး ပိူၼ်ႈပၼ်မႃး။ ၵူၺ်းၼႃႇဝႃႈ မၢင်ၵေႃႉၼႆႉ ပရိယတ်ႉတိသႃႇသၼႃႇ ဢမ်ႇမေႃၸႂ်ႉပိင်ႇၺႃႇၺၢၼ်ႇလိူၵ်ႈယူၺ်း ဢမ်ႇတူၺ်းႁၼ်ဝႃႈ ၵၢမ်ႇၸတႃႇတူဝ်ၸဝ်ႈၵဝ်ႇၼႆႉၼေႃႈ ၵဝ်ပဵၼ်ၵူၼ်းလုၵ်ႈဝၼ်းႁၢင်ၼႆႉ တၢင်းၼူၺ်ႇတၢင်းလႃႇ ဢင်ႇၵႃႇပုၵ်ႉတေႃႇ ႁုၵျႃႇတေႇသေႃးၵျႃႇၸၼေႇၼႆႉ ၵဝ်တေႁဵတ်းသင်ႁႂ်ႈမၼ်းထုၵ်ႇထွၵ်ႇတႃႇၵဝ် တေလႆႈတဵတ်ႇယဵၼ်ၶိုၼ်ႈယႂ်ႇတူဝ်ႈတွၼ်းပၢၼ်ပဵၼ်ၵူၼ်း။ ပရိယတ်ႉတိသႃႇသၼႃႇ ဢမ်ႇပွင်ႇၸႅင်ႈလႅင်းၼႆလႄႈ ပိူၼ်ႈဝၢႆးႁင်ၵေႃႈလႅၼ်ႈၸွမ်း ၵမ်းၵေႃႈၵႂႃႇသုမ်း ၵမ်းၵေႃႈၵႂႃႇသဵင်ႈ ၵမ်းသုမ်းလိူတ်ႈသုမ်းၼိူဝ်ႉ သုမ်းႁိူၼ်းသုမ်းယေး သုမ်းဢုတ်ႉပုတ်ႉၸႃႇပိၵ်ႉၸေး မၢင်ၵေႃႉသုမ်းၽႅဝ်ၽူဝ် မၢင်ၵေႃႉသုမ်းၽႅဝ်မေး ၼၼ်ႉၵွပ်ႈပိူဝ်ႈ ပရိယတ်ႉတိသႃႇသၼႃႇ ဢမ်ႇပႆႇပွင်ႇၸႅင်ႈလႅင်းလီလႄႈ တၢင်းၵျၢင်ႉၵမ်ပတိပတ်ႉတိသႃႇသၼႃႇ မၼ်းဢမ်ႇၸိုဝ်ႈၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ႁဵတ်းႁႂ်ႈၵၢတ်ႈၵၢတ်ႈၵျႃႇၵျႃႇ တႃႇယူႇၵႂႃႇၼႂ်းၵမ်ႇၽႃႇ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႈဢၼ်ၵျႃႇ။ ႁဵတ်းၵႂႃႇႁဵတ်းမႃး ဢလူဝ်း ၵဝ်ဢသၢၵ်ႈပေႃး 50 ႁၼ်ၼႆ 60 ႁၼ်ၼႆ 70 ႁၼ်ၼႆ ၵဝ်တမ်းပႆႇမီးလုၵ်ႈမီးလၢၼ် ၼႃႈၵၢၼ်တမ်းပႆႇတူဝ်ႈတွၼ်း တိုၵ်ႉလႆႈတုၵ်ႉလႆႈယွၼ်းၵိၼ်ပိူၼ်ႈယူႇ မၼ်းမီးၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေလႆႈၽိုၼ်ၽႄပျႃးၼႄပၼ်ၼႆႉ ဢမ်ႇလႆႈသႄႉၼႄတေႃႇၽႂ်ၶႃႈ။ ႁႂ်ႈပီႈၼွင်ႉတႆးႁဝ်း မေႃတူင်ႉၼိုင်ၶိုင်ၸဵမ်မိူဝ်ႈလဵၵ်ႉ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ တူဝ်လဵၵ်ႉတႄႇ တူဝ်လဵၵ်ႉတင်ႈ တူဝ်လဵၵ်ႉၼင်ႈ တူဝ်လဵၵ်ႉၵေႃႈ မေႃႁႃတီႈယူႇတီႈၵွၼ်းတီႈၼွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်းပီႈၼွင်ႉတႆး တူၵ်းဝၢၼ်ႈလႂ်မိူင်းလႂ် ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇၶိူဝ်းတႆး တၢင်းၵျၢင်ႉၵမ်ၼပ်ႉယမ် ပတိပတ်ႉတိသႃႇသၼႃႇ ႁႂ်ႈမၼ်းၸိုဝ်ႈၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပဵၼ်ၼင်ႇၼႆၶႃႈ။ ၵမ်းၼၼ်ႉၵေႃႈ တေၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႇယဵၼ်ဢေႃႈ ပၢၼ်ပဵၼ်ၵူၼ်းၶႃႈ။ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆလႆႈဝႆ ၶႂ်ႈပႆလႆႈပႆ ၶႂ်ႈၵႂႃႇလႆႈၵႂႃႇ ပၢၼ်ပဵၼ်ၵူၼ်းၼႂ်းၵမ်ႇၽႃႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လိူဝ်ၵိၼ်လိူဝ်ၼုင်ႈ လိူဝ်ဝႆလိူဝ်ၵႂႃႇလိူဝ်ပႆ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ၼၼ်ႉၶႃႈယဝ်ႉ။ ၸေႇတၼႃႇပဵၼ်ၼင်ႇၼႆလႄႈ ၵၢမ်ႇၸတႃႇၼေႃႈ မၢင်ၵေႃႉၵေႃႈထုၵ်ႇၶႃႈ လွင်ႈၸူၵ်ႈလွင်ႈလၢပ်ႈ တိူဝ်းထူၼ်ႈၼေႃႈ ပီႈၼွင်ႉတၢင်းသၼ်သၢႆးၼႆႉ လႆႈတင်းၽူဝ်တင်းမေး ပၢတ်ႈၼႆႉ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းၼႂ်းဝဵင်းၵဵင်းမႆႇၼႆႉ ဢၼ်ၼႆႉပိူၼ်ႈၵေႃႈလႆႈၸူၵ်ႈလႆႈလၢပ်ႈထႅင်ႈ။ ဢေႃႈ သွင်ၵေႃႉၽူဝ်မေးပွင်လေႃးၵၼ်ၼေႃႈ လႅပ်ႈတေလႆႈယူႇသွင်ၵျၢပ်ႈ ပေႃးၸေးလေးၼႃႇၼေႃႈ ၵမ်းတေလၢတ်ႈၼႄပၼ်ၶႃႈ တေသိုဝ်ႉလႆႈဝၼ်းလႂ်။ ဢၼ်ၼႆႉပိူၼ်ႈၵျိူၵ်ႈသိမ်းၶမ်းဝႆႉ သွင်ၵေႃႉၽူဝ်မေးၼႆႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈၶၼ်ငိုၼ်းမၼ်းၶိုၼ်ႈၶိုၼ်ႈလူင်းလူင်းၶႃႈ။ ၵူၺ်းၼႃႇဝႃႈ ၶၼ်ၶမ်းၼႆႉ မၼ်းတေတူဝ်ႈတွၼ်းၵႂႃႇတၢင်းၼႃႈတိၵ်းတိၵ်း။ ဢၼ်ၼႆႉ ပီႈၼွင်ႉတၢင်ႉယၢၼ်ၼေႃႈ မႃးပဵၼ်မႄႈလဵင်ႉပေႃႈလဵင်ႉယူႇဝဵင်းၵဵင်းမႆႇ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈ မီးၸူၵ်ႈမီးလၢပ်ႈ မၢၵ်ႈမီးလီသေဢွၼ်တၢင်းသေၵဝ်ႇ လႆႈဢမျၢတ်ႈၼမ်ႉတွၼ်း တေႁူမ်ႈႁွမ်းပွင်ဝုတ်ႉထုငိုၼ်းၵေႃႈ တၼ်းယူႇၶႃႈ။ ယဝ်ႉၵေႃႈ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၼႆၵေႃႈ ၼႂ်းၽွင်းယၢမ်းလိူၼ် 3 မႂ်ႇၼေႃႈ ၵႂႃႇလဵင်ႉၵၼ်ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 4 လိူၼ် 3 မႂ်ႇ ၶိုၼ်ႈ 7 ၶမ်ႈ ဝၼ်းၽိတ်ႈၼၼ်ႉ ပေႃးယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 လိူၼ် 3 မႂ်ႇ ၶိုၼ်ႈ 10 ၶမ်ႈ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 11 လိူၼ် 3 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႈၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်းၶႃႈၼေႃႈ မီးဝၼ်းတီႈ 4 မီးဝၼ်းတီႈ 7 မီးဝၼ်းတီႈ 11 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ်ၵၼ်ၵေႃႈ မီးဝၼ်းတီႈ 4 ဢၢင်ႇၵႃႇတီႈ 4 ပွၵ်ႉတေႃႇႁုင်းတီႈ 5 သွၵ်ႉၵျႃႇ ဝၼ်းသုၵ်းတီႈ 7 ဢၢင်ႇၵႃႇ ဝၼ်းၵၢၼ်းတီႈ 11 ဢၼ်ၼႆႉ ၶၢႆႉတီႈယူႇတီႈၵိၼ်ၵၼ် ၸိူဝ်းၸႃႉတွင်ႈထၢမ်ၵၼ်မႃး မၢင်ၵေႃႉၼႃႈၵၢၼ်တီႈၼိုင်ႈယဝ်ႉ တေၶၢႆႉၵႂႃႇတီႈမႂ်ႇထႅင်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်းၶႃႈ။ ပၢႆပေႃးမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၽႆးၸပ်းတဵၼ်းတႆႈ ၼႂ်းၽွင်းယၢမ်းလိူၼ် 3 မႂ်ႇၼႆႉၼေႃႈ။ မိူဝ်ႈၼႆႉ ပႆႇလီတႆႈၶႃႈ ဢဝ်ၵူဝ်းၵႂႆႇဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 2 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆးဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်းတႄႉ ႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇၶိုၼ်ႈ 5 ၶမ်ႈ လိူၼ် 3 ပဵၼ်လိူၼ်ၵိၵ်ႈၶႃႈ လိူၼ်ႁူၺ်ႇတီႈ 3 ပီႈၼွင်ႉတႆးႁဝ်း ဢမ်ႇဝႃႈသၢမ်မႂ်ႇသၢမ်လွင်ႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 3 ပီႈၼွင်ႉႁဝ်းၶႃႈ။ လိူၼ် 3 တေၵႂႃႇမႂ်ႇၶိုၼ်ႈ 15 ၶမ်ႈ လိူၼ် 3 မူၼ်းတဵမ်ႁူၺ်ႇ ၺႃးဝၼ်းပွၵ်ႉတႁူး ဝၼ်းပုတ်ႉတီႈ 12 ၸမ်တေထိုင်ၼႆႉ ၼႂ်းလိူၼ်ႁူၺ်ႇတီႈ 2 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 3 မူၼ်း ပွႆးၶဝ်ႈယႃႇၵူႉ လိူၼ် 3 ပွႆးၶဝ်ႈလၢမ် ပီႈၼွင်ႉတႆး တေမီးၶိုၼ်ႈဝၼ်းပွၵ်ႉတႁူး ဝၼ်းပုတ်ႉတီႈ ဢၼ်ၼႆႉၶႃႈ ဝၼ်းပုတ်ႉတီႈ 12 ၼႆႉၶႃႈ။ ပၢႆပေႃးပဵၼ်တၢင်းဢယေးယႂ်ႇ လွင်ႈတၢင်းပုတ်ႉထသႃႇသၼႃႇ ၼႂ်းပႃႇလိပိူၼ်ႈႁွင်ႉဝႃႈပဵၼ်လိူၼ် 3 မူၼ်း ပီၼႆႉ တေႁူပ်ႉထူပ်းၺႃးပဵၼ်ဝၼ်းမႃႇၶပုၵ်ႉၸေႃႇ ပွင်ႇဝႃႈႁင်လႃႇ ပေႃးၸေးလေး မႃႇၶပုၵ်ႉၸေႃႇၵေႃႈ ပွင်ႇဝႃႈ ပုၵ်ႉၸေႃႇဢဝ်ၵုင်ႇမေႃမုၼ် ပုတ်ႉထ ထမ်ႇမ သင်ႇၶ ရတၼႃႇ ၵႅဝ်ႈၸဝ်ႈတင်းသၢမ်ပႃး။ ပေႃးပီလႂ်ႁူပ်ႉထူပ်းၺႃးပဵၼ်ပီဝႃႇထၢပ်ႈ လိူၼ် 8 သွင်ႁူၺ်ႇ ဝၼ်းမႃႇၶပုၵ်ႉၸေႃႇ တေၵႂႃႇႁူပ်ႉထူပ်းၺႃးၼႂ်းလိူၼ် 4 မူၼ်း။ ၵူၺ်းၼႃႇဝႃႈ ပီၼႆႉ ၵွပ်ႈပိူဝ်ႈဝႃႈပဵၼ်လိူၼ် 8 ႁူၺ်ႇလဵဝ် ဢမ်ႇၸႂ်ႈပီဝႃႇထၢပ်ႈ ဢမ်ႇၸႂ်ႈလိူၼ် 8 ထၢပ်ႈၼႆလႄႈ ဝၼ်းမႃႇၶပုၵ်ႉၸေႃႇၼၼ်ႉ တေလႆႈမႃးႁူပ်ႉထူပ်းၺႃး ၼႂ်းဝၼ်းလိူၼ် 3 မူၼ်း ဝၼ်းပွၵ်ႉတႁူး ဝၼ်းပုတ်ႉတီႈ 12 ၼႆႉၶႃႈ။ မႃႇၶပုၵ်ႉၸေႃႇၵေႃႈ ပွင်ႇဝႃႈ ပုၵ်ႉၸေႃႇဢဝ်ၵုင်ႇဢဝ်မုၼ် တီႈပဵၼ်ဢရႁၼ်ႇတႃႇ တီႈပဵၼ်ရႁၼ်းတႃႇ တီႈပုတ်ႉထၵေႃးတမၽြႃး လႆႈဢဝ်ၺၢပ်ႈပဵၼ်ၸၢင်း တင်းမူတ်းတင်းသဵင်ႈၼၼ်ႉ မီးယူႇ ဢၼ်ၼႆႉၶႃႈ 1250 ပႃး 1250 ပႃး တင်းမူတ်းတင်းသဵင်ႈၼႆႉ ပုတ်ႉထၵေႃးတမၽြႃး ပဵၼ်ၽူႈၺၢပ်ႈ ပဵၼ်ၽူႈဢဝ်ၺၢပ်ႈပဵၼ်ၸၢင်း တေႃႇပေႃးလႆႈဢွင်ႇမႅင်ႇပဵၼ် ဢရႁၼ်ႇတႃႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးထိုင်ၽွင်းယၢမ်းလိူၼ် 3 မူၼ်းမႃး ပီလႂ်ပဵၼ်လိူၼ် 8 ႁူၺ်ႇလဵဝ် ပေႃးလိူၼ် 8 သွင်ႁူၺ်ႇ ပီဝႃႇထၢပ်ႈ လိူၼ် 8 သွင်ႁူၺ်ႇ လိူၼ် 8 မူၼ်းသွင်ႁူၺ်ႇ ၵေႃႈတေလႆႈၵႂႃႇပဵၼ်လိူၼ် 4 မူၼ်း။ ၵူၺ်းၼႃႇဝႃႈ ပီၼႆႉတေၺႃးလိူၼ် 3 မူၼ်းၼႆလႄႈ ၽွင်းယၢမ်းလိူၼ် 3 မူၼ်းၼၼ်ႉ ဢရႁၼ်ႇတႃႇ ၸဝ်ႈရႁၢၼ်း တင်းမူတ်းတင်းသဵင်ႈ တီႈပုတ်ႉထၵေႃးတမၽြႃး လႆႈဢဝ်ၶၢမ်ႇ လႆႈဢဝ်ၺၢပ်ႈၸၢင်းၼၼ်ႉ ၵူႈၸဝ်ႈၵူႈပႃးၼႆႉ ၸဝ်ႈႁဝ်းၶႃႈ ၶတ်းၸႂ်ၵျိူဝ်းၸႃး တႃႇတီႈတေၵႂႃႇၸူႉတုမ်ပွင်လေႃးၵၼ် တီႈၵျွင်းဝေႇလုဝုၼ်ႇ မႃးၵူႈၸဵင်ႇၼႃႈမိူင်း သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇ ဢဵၼ်းဢၢၼ်းတီႈတေၵႂႃႇတီႈၵျွင်းဝေႇလုဝုၼ်ႇၵၼ် ႁႂ်ႈၵႂႃႇလႆႈထွမ်ႇလိၵ်ႈထွမ်ႇတြႃးၵၼ် ၼႂ်းဝၼ်းမႃႇၶပုၵ်ႉၸေႃႇ ၼႂ်းလိူၼ် 3 မူၼ်း ၼႂ်းပီသႃႇသၼႃႇ 2568 ဝႃႇၼႆႉ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈၶိၼ်းၵၼ်ဝႆႉ။ ၵူႈၸဝ်ႈၵူႈပႃးၼၼ်ႉ မိူၼ်ၼင်ႇဝႃႈ မီးၸႂ်တႃႇတီႈတေၵႂႃႇၸူႉတုမ်ပွင်လေႃး ထွမ်ႇတြႃး တေႃႇပုတ်ႉထၵေႃးတမၽြႃးပဵၼ်ၸဝ်ႈ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ၸိူဝ်းၸဝ်ႈႁဝ်းၶႃႈ မီးတင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၼႂ်းတဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေလႆႈၵူဝ်းၵႂႆႇတႆႈ ႁူပ်ႉထူပ်းထိုင်ၺႃး ၼႂ်းလိူၼ် 3 မူၼ်း မႃႇၶပုၵ်ႉၸေႃႇ ဢၼ်ဝႃႈၼၼ်ႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်းၸဝ်ႈမွင်လွင်ႈမွင်မဵဝ်း ႁဝ်းဢမ်ႇဢထၢင်ႇႁေဢိတ်း ဢမ်ႇထၢင်ႇတေလႆႈႁူပ်ႉထူပ်းၺႃး ဢမ်ႇထၢင်ႇတေလႆႈမီးၵေႃႉႁၵ်ႉ ဢမ်ႇထၢင်ႇတီႈတေလႆႈမီးၸူၵ်ႈမီးလၢပ်ႈ ဢမ်ႇထၢင်ႇတီႈတေလႆႈႁူပ်ႉထူပ်း ပေႃႈလဵင်ႉမႄႈလဵင်ႉတီႈလီ ၼႃႈၵၢၼ်တီႈလီ ဢမျၢတ်ႈၼမ်ႉတွၼ်းပၢၼ်ပဵၼ်ၵူၼ်းတီႈလီ ၸႃႉၸိူဝ်းၼႆႉ ပေႃးႁဝ်းလႆႈပုၵ်ႉၸေႃႇၵူဝ်းၵႂႆႇ ႁူပ်ႉထူပ်းထိုင်ၺႃး ဝၼ်းမႃႇၶပုၵ်ႉၸေႃႇယဝ်ႉ မိူၼ်ၼင်ႇဢရႁၼ်ႇတႃႇ ရႁၢၼ်းၸဝ်ႈ ၸႃႉၸိူဝ်းၼႆႉ ပိူၼ်ႈဢမ်ႇလႆႈၶိၼ်းၵၼ်လူး။ လွင်ႈတီႈဢမ်ႇလႆႈၶိၼ်းၵၼ်ဝႆႉ ၽွၼ်းလီၼၼ်ႉ မၼ်းတေပေႃႇမႃး ၼႂ်းၵႃႇယတူဝ်ၶိင်း တင်းယိင်းလႄႈၸၢႆး တူဝ်ၽႂ်ၸႂ်မၼ်း။ ပေႃးၸိူင်ႉၼင်ႇၼၼ် ၸိူဝ်းၸဝ်ႈၼပ်ႉယမ်ၵူဝ်းၵႂႆႇ မၵ်းမၼ်ႈမၼ်ႈၵိုမ်းယူႇၼႂ်းပုတ်ႉထသႃႇသၼႃႇ ၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂႆႇတႆႈၺႃးလိူၼ် 3 မူၼ်းၼၼ်ႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵၼႆႉ ႁဝ်းတေလႆႈႁူပ်ႉထူပ်းထိုင်ၺႃး ၼႂ်းသဵၼ်ႈသၢႆမၢႆတၢင်း တီႈမၼ်းပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ပၢႆပေႃးႁူပ်ႉထူပ်းၺႃး ပွၵ်ႈတႃႁူးထႅင်ႈ ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႈ ပီႈၼွင်ႉႁဝ်းၶႃႈ ၸဝ်ႈႁဝ်းၶႃႈၵေႃႈ တေၵျႂႃႇဢွၵ်ႇမႃး ၽူႈတီႈလႆႈတိူင်ႇၵၢဝ်ႇ တေႃႇၼႃႇမၸိုဝ်ႈသဵင် ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႈ သၢႆၸူၵ်ႈသၢႆလၢပ်ႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလိုမ်းၼေႃႈ ဝၼ်းပွၵ်ႈတႃႁူး ဝၼ်းပုတ်ႉတီႈ 12 ၼႆႉၶႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ၵူၺ်းၼႃႇ မိူဝ်ႈၼႆႉတႄႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႈၼႆလႄႈ ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈ တၼင်းၼူၺ်ႇ ဝၼ်းတိတ်ႉတီႈ 2 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 3 မႂ်ႇၶိုၼ်ႈ 5 ၶမ်ႈ မိူဝ်ႈၼႆႉ ပၢႆပေႃးတၢင်းတိမ်ႇလီ မိူဝ်ႈၼႆႉ ဢူဝ်း တူၵ်းယူႇတီႈၶုမ်တီႈလုမ်ႈသဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်ႈသဝ် ၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း။ ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ ယုၵ်ႉၶီႈတူၵ်းသႂ်ႇၼင်ပၢတ်ႈသၢမ် ၸိုဝ်ႈမရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်တီႈသဝ်းပႃး မၼ်းတေလႆႈလူႉႁၢႆတၢႆပႅတ်ႈၵၼ်ၶႃႈ။ ၶၢႆႉၵႂႃႇတီႈမႂ်ႇ ပေႃႈမႄႈလူႉႁၢႆတၢႆပႅတ်ႈဝႃႈ ၽူဝ်လႄႈမေး မေးလႄႈၽူဝ် လူႉႁၢႆတၢႆပႅတ်ႈၵၼ်ဝႃႈ လုၵ်ႈလၢင်းလုၵ်ႈလၢၼ် လူႉႁၢႆတၢႆပႅတ်ႈၵၼ်ဝႃႈ ၼၼ်ႉပိူၼ်ႈႁွင်ႉဝႃႈ ၵွပ်ႈပိူဝ်ႈဝႃႈၺႃးဝၼ်းမရၼယုၵ်ႉ ယုၵ်ႉၵႂႃႇယဝ်ႉ လႆႈလူႉႁၢႆတၢႆပႅတ်ႈၵၼ် မွင်ၵေႃႉၵေႃႈ လႆႈပဵၼ်ၸပ်းယေႃးၵႃႇတၢင်းၶၢၼ်ၸႂ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ ဢမ်ႇၸႂ်ႈၶေႃႈႁၢမ်ႈသီၶႃႈ ပဵၼ်တၢင်းၵျၢင်ႉလီၵမ်လီၶႃႈ။ မေႃငိူင်ႉ မေႃဝႄႈ မေႃယိူၼ်ႉ မၼ်းၵေႃႈတေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ မိူဝ်ႈၼႆႉပဵၼ်ဝၼ်းမူၺ်ႉၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမႅတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႇလူင်းၼႃႈၵၢၼ်မႂ်ႇပႃး ဢမ်ႇလီၵျိူဝ်းၸႃးၵေႃႇတင်ႈပုၵ်းတင်ႈ တီႈပဵၼ်မင်ႇၵလႃႇ တႃႇဝႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ ႁဝ်းတေၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇၸႂ်ႈဝႃႈႁဝ်းတေယူႇမိူဝ်ႈၼႆႉမိူဝ်ႈၽုၵ်ႈၼေႃႈ။ ပၢၼ်ႁဝ်းၼႆႉ ပၢၼ်လုၵ်ႈပၢၼ်လၢၼ်ၶဝ် တေယူႇၵိၼ်ၵၼ်ၸိူင်ႉၼင်ႇႁိုဝ် မွင်လွင်ႈမွင်မဵဝ်း တၢင်းၵတ်ႉတၢင်းၵျႃႉ တႃႇပၢၼ်ပဵၼ်ၵူၼ်းႁဝ်းၼၼ်ႉ မၼ်းၵေႃႈဢမ်ႇၵိူတ်ႇမိူဝ်ႈၼႆႉမိူဝ်ႈၽုၵ်ႈၶႃႈ။ တၢင်းလီဢၼ်ဝႃႈၼၼ်ႉ မွင်ၵေႃႉၵေႃႈတေလႆႈၸႂ်ႉၶၢဝ်းယၢမ်းပဵၼ်ပီ မွင်ၵေႃႉတေလႆႈၸႂ်ႉၶၢဝ်းယၢမ်းပဵၼ်လိူၼ် မွင်ၵေႃႉတေလႆႈၸႂ်ႉၶၢဝ်းယၢမ်းပဵၼ်ၸၢတ်ႈပဵၼ်ပၢၼ် ၸင်ႇၵွႆႈလႆႈမီးမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ ၼၼ်ႉၶႃႈယဝ်ႉ။ ၵၢမ်ႇၸတႃႇဝႃႇသၼႃႇ ၵုသူဝ်ႇပၢၼ်ပဵၼ်ၵူၼ်း ဢဝ်တုတႅၵ်ႇတႅင်ႇၼိူင်းၵၼ်လႆႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽႂ်လႆႈႁူပ်ႉထူပ်းထိုၵ်ႇၺႃးဢွၼ်တၢင်း ၵေႃႈလႆႈပုၵ်ႈၸေႃႇၵူဝ်းၵႂၢႆႇဢွၼ်တၢင်း ဢွင်ႇဢွၼ်တၢင်း လီဢွၼ်တၢင်း တူဝ်ႈတွၼ်းဢွၼ်တၢင်း ၽႂ်လႆႈတိုၵ်ႉတိုၵ်ႉတေလႆႈမႃးပုၵ်ႈၸေႃႇၵူဝ်းၵႂၢႆႇၵမ်းလိုၼ်း မၼ်းၵေႃႈတေၶတ်းၸႂ်ၵျိူဝ်းၸႃး ၶိုၼ်ႈယႂ်ႇတူဝ်ႈတွၼ်း ၶိုၼ်ႈၵႂႃႇလွႆးလွႆး တွႆႇၵၼ်ၵႂႃႇ ယူႇၼႂ်းပတိဝေႇတသႃႇသၼႃႇ တႃႇပီႈၼွင်ႉတႆးလႆႈတဵတ်ႈယဵၼ် မၢၵ်ႈမီးတူဝ်ႈတွၼ်း မီးတီႈယူႇတီႈၵိၼ်တီႈသဝ်း မီးတၢင်းမၼ်ႈၵိုမ်း ႁဵတ်းဢၢင်ႈသၢင်ႈပွင်ဝႆႉ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းလႄႈ ၽိင်ႈထုင်းတၢင်းႁၢင်ႈလီ ဝႆႉပၼ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ လႆႈၵႂႃႇႁူမ်ႈႁွမ်းပွင် ပိၵ်ႉၸေးဝတ်ႉထု ငိုၼ်းပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် လုၵ်းတၢင်းၼႂ်းသုတ်းၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်းၼေႃႈ ၵႂႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပႃးပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ဢဝ်ၵႂႃႇထႅင်ႈဝႆႉပၼ်ယဝ်ႉၶႃႈ။ ၸမ်တေသဵင်ႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼႂ်းၸွမ်တွင်း မီးႁဵတ်းတီႈၶႃႈၼႃႈ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း တၢင်းလွႆတဝ်ႈ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၢၵ်ႈတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉၶျႆးပရႃးၵၢၼ်း မိူင်းၽၢင် တေလႆႈၵႂႃႇႁူမ်ႈႁွမ်းပွင်ၵၼ်ဝႆႈ ပူႇၸေႃႇၵူဝ်းၵႂၢႆး တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်။ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းတႄႉတႄႉၶႃႈ ၸၢတ်ႈသႅင်တႆး ဝဵင်းပၢင်လူင်ၶႃႈ။ ပေႃးဢႃႇယုတႅမ်ႇ 40-50 ၼႆႉၵေႃႈ ၵႃႈၸွမ်းတၼ်းယူႇၶႃႈ။ ပေႃး 50 ၶိုၼ်ႈပႃႈၼိူဝ်ၼႆႉၵေႃႈ တေလႆႈထိူင်းသေၼႆႉ ဢိတ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႈၸေးဢယေး ယႃႇၽိင်ႈထုင်းပၢႆးမွၼ်း ၸၢတ်ႈသႅင်တႆးၶႃႈ။ ယွၼ်းပိုၼ်ၽႄႈပျႃးၼႄပၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၸူမ်းသိူဝ်းၸွမ်း ပီႈၼွင်ႉဢမျႃးႁဝ်းၶႃႈ တီႈလႆႈၸူၵ်ႈလႆႈလၢပ်ႈၵၼ် ပီႈၼွင်ႉႁဝ်းၶႃႈ။ ၽႄပဵၼ်သၢမ်ပုၼ်ႈၼေႃႈ။ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ပုၼ်ႈတီႈသွင်ၵေႃႈ မေႃၸႂ်ႉၸၢႆႇ ၼႂ်းႁိူၼ်းၼႂ်းယေး ဢၼ်လႂ်ၵိၼ်လီ ဢၼ်လႂ်လီၵိၼ်လီယမ်ႉလီၼုင်ႈလီဝႆ ဢၼ်လႂ်တၢင်းၵႂႃႇတၢင်းပႆ လူတ်ႉလႃးၵႃးၶီႇ မၼ်းၽွမ်ႉၽဵင်ႇ ၸေႉၸုင်ႇလီတၢၼ်းလီ မႄးၵေႃႈမႄးၵၼ် ၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးၶႃႈ။ ယဝ်ႉၵေႃႈ ပုၼ်ႈတီႈသၢမ်ၵေႃႈ မေႃႁွမ်သိမ်းၼေႃႈ။ သိမ်းပဵၼ်ငိုၼ်းၼႆႉ သိမ်းပဵၼ်ၶမ်းၼႆႉ သိမ်းပဵၼ်တီႈလိၼ် တီႈႁိူၼ်းတီႈယေးၼႆႉ သိမ်းၼင်ႇႁိုဝ် ႁႂ်ႈမၼ်းမီးပိတ်ႉၸေးၵႃႈၶၼ်တၢၼ်ႇဖိုးမၼ်း တူဝ်ႈတွၼ်းၵႂႃႇၼႃႈ။ ႁဵတ်းဢီႈသင်ၵေႃႈ ႁဵတ်းတႄႉတႄႉ၊ ၶမ်းၵေႃႈ သိုဝ်ႉၶမ်းတႄႉတႄႉ၊ လူတ်ႉလႃးၵႃးၶီႇၵေႃႈ သိုဝ်ႉလူတ်ႉလႃးၵႃးၶီႇ တီႈမၼ်းႁေႃႈၵႂႃႇလႆႈ ၵူႈဝၢၼ်ႈၵူႈမိူင်း၊ သိုဝ်ႉတီႈယူႇတီႈၵိၼ် တီႈလိၼ်တီႈႁိူၼ်းတီႈယေး တင်းၽူဝ်တင်းမေးၵေႃႈ တိူင်ႇပၢင်ႇၸႅတ်ႈၸေး ၸွႆႈၵၼ်ဝူၼ်ႉ ၸွႆႈၵၼ်ႁဵတ်းဢၢင်ႈသၢင်ႈပွင် သိုဝ်ႉၺႃးတီႈလိၼ်တီႈႁိူၼ်းတီႈယေး တင်းၽူဝ်တင်းမေး ဢမ်ႇလႆႈမေႃးမေးၵၼ် ဢမ်ႇလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်လႄႈ ဢမ်ႇၸႂ်ႈဝႃႈ တီႈလိၼ်တီႈလဵဝ် ႁိူၼ်းႁိူၼ်းလဵဝ် ႁႄႇလူဝ်ႇ ၸဝ်ႈၶွင်မီးပဵၼ်ပၢၵ်ႇပဵၼ်ႁဵင်ပုၼ်ႉ မွင်ၵေႃႉၺႃးပိူၼ်ႈလႅၼ်ၶၢႆၸႃႉ ၸိူဝ်းၼႆႉၼေႃႈ။ ၼႆႉၵေႃႈ မီးတၢင်းၽၢင်ႉသတိပႃး ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵုမ်းလွႆး တီႈပိူၼ်ႈၶၢႆပုင်းၽႆးၼုမ်ႇၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၶဵင်ႇသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ ႁူမ်ႈႁွမ်းပွင်လႆႈ တီႈလဵၼ်ႇႁၢတ်ႇၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်း ၶၢႆပဵတ်းၶၢႆၵူၺ်ဢေႃႈ။ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁၢတ်ႇ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁၢတ်ႇၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၼေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၵႃႈၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းၼုတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းတၼင်းၼူၺ်ႇဝၼ်းတိတ်ႉၼၼ်ႉ သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းဢၢင်ႈႁဵတ်းပၢင် ၼုင်ႈၶူဝ်းလဵင်း တၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇဢေႃႈ။ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တီႈႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉ သီၶၢဝ် သီထဝ်ႈ သီလမ်။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ႇၸႂ်ႉ သီၶဵဝ် သီမုၼ်ထဝ်ႈမုၼ်ၼုမ်ႇ သီၶမ်း။ ပၢႆဢမ်ႇပေႃး ၵူၼ်းတၼင်းၼူၺ်ႇဝၼ်းတိတ်ႉ သိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်ၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃးတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ပဵၼ်ၸဝ်ႈၶွင်လႆႈတီႈၼၼ်ႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ဢွၵ်ႇၵႂႃႇၵႃႉၵႂႃႇၶၢႆ ၵူႈမိူဝ်ႈၵူႈဝၼ်း ပေႃးႁူပ်ႉထူပ်းၺႃးဝၼ်းတၼင်းလႃႇ ဝၼ်းၸၼ်ၼႆၵေႃႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီလႅင်ၼေႃႈ၊ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီၶဵဝ်ဝႃႈ သီပိူၵ်ႇမၢၵ်ႇၸွၵ်းဝႃႈ သီလိူင်ထဝ်ႈလိူင်ၼုမ်ႇဝႃႈ သီသွမ်ႇထဝ်ႈသွမ်ႇၼုမ်ႇဝႃႈ သီၶမ်းသီၶွင်ႇဝႃႈ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇ ႁဵတ်းၵႅင်ႈၼွၼ်းလူင်းၼႂ်းတီႈၼွၼ်းယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်း သႅင်ႇၸိၼ်းၸႅင်ႇၸေး မိူဝ်ႈလဵဝ် ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီႇၸွမ်ပိဝ်ထႆး မိူဝ်းတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်းတီႈၼၼ်ႈၼေႃႈ။ ယဝ်ႉၵေႃႈ မုင်ႈပွၵ်ႉသၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်းတီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႉ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၼႂ်းဝဵင်းမိူင်းပၢႆးၼေႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်း တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်းလႆႈတီႈၼၼ်ႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ပေႃးတေပႂ်ႉဝၼ်းႁူဝ်ၶဝ်ႈၼၼ်ႉ ဢမ်ႇလႆႈၼေႃႈ။ ၼႂ်းလိူၼ် 3 ၼႆႉ ၵွပ်ႈပိူဝ်ႈဝႃႈ လိူၼ် 3 ဝၼ်းႁူဝ်ၶဝ်ႈ တေၵႂႃႇၺႃးဢၢင်ႇၵႃႇ ဢၢင်ႇၵႃႇၶိူဝ်းတႆး ပိူၼ်ႈလႄႇၵၼ် သိုဝ်ႉၶိူင်ႈၸၢၵ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်းတႄႉ ၶႅမ်ႉၼႃႇၶႃႈ။ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 4 ဢၢင်ႇၵႃႇ ဝၼ်းၵၢၼ်းတီႈ 11 ၼၼ်ႉၼေႃႈ ဝၼ်းၼၼ်ႉ ၺႃးဝၼ်းႁူဝ်ၶဝ်ႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် တေဢဝ်ၶဝ်ႈဝႆႉၼႂ်းပၢၼ်ႇငိုၼ်းၼႆႉ ၸႃႉၸိူဝ်းၼႆႉ ၶႅမ်ႉၼႃႇၼေႃႈ။ တႃႇတီႈတေသိုဝ်ႉၶိူင်ႈၸၢၵ်ႈ လူတ်ႉလႃးၵႃးၶီႇၵၼ်ၶႃႈ ၼႂ်းၽွင်းယၢမ်းလိူၼ် 3 မႂ်ႇၼႆႉၵေႃႈ မီးပွၵ်ႇတႃႇႁူး ဝၼ်းပုတ်ႉတီႈ 5 သွၵ်ႉၵျႃႇ ဝၼ်းသုၵ်းတီႈ 7 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းလိူၼ်မူၼ်းၼၼ်ႉၶႃႈ ပွၵ်ႇတႃႇႁူး ဝၼ်းပုတ်ႉတီႈ 12 ၼၼ်ႉ တႃႇသိုဝ်ႉလူတ်ႉလႃးၵႃးၶီႇ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃၶႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်းလႆႈတီႈၼၼ်ႈ။ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ ပီႈၼွင်ႉႁဝ်းၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၼေႃႈ။ ယဝ်ႉၵေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်းလႆႈ တီႈသီသဝႆ ႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်းလႆႈတီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်းလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်းလႆႈတီႈၼၼ်ႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 3 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ် 3 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်း တီႈမႄႈပႃႈဝၼ်းၼႃး ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းဢေႃႈ။ တၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်း တီႈလၢင်းၶိူဝ်းလႆႈၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၼမ်ႉလၼ်ႈ ၸႃႉၸိူဝ်းၼႆႉ မိူင်းတႆးပွတ်းႁွင်ႇ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်းတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းပႅတ်ႇထႅင်ႈဝၼ်းၼိုင်ႈၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈမဝ်ၵႃး ၺႃးဝၼ်းၵဝ်ႈၵွင်ပႃး ဢမ်ႇလီမီးမႃႇသႃႇပၢင်သွမ်းၽင်ၽီၽဝ်ၽီၶႃႈ တၢင်းတီႈဢမ်ႇလီတူၵ်းသႂ်ႇတီႈသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၢၼ်ႈၼွၼ်းဝူင်ႈၼွၼ်းလိူၼ် ဢမ်ႇပဵၼ်ပုၼ်ႈၽွၼ်းလီလီငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ် ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းလွင်ႈၵႂႃႇတမ် ဢမ်ႇပဵၼ်ပုၼ်ႈၽွၼ်းလီလွင်ႈၶဝ်ႈငိူင်ႉဝႄႈဢေႃႈ။ ၽီၵိၼ်ဝူဝ်းၶႃႈ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ မိူဝ်ႈၽုၵ်ႈငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ၶေႃး ယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း လႄႇလႂ်ပၢတ်ႈလႂ် လႅဝ်တၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ်သႂ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢွၼ်ႁူဝ်ထူဝ်းတၢင်းလူင်း ဢလၢင်းလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈသူးတွင်းထိုင် ဢထိထၢၼ်ႇ တီႈပၢတ်ႈထၼႃႇၼၼ်ႉ ဢမ်ႇၽိတ်းပိူင်ႈႁိုင်ၵိူင်း ၼႂ်းမၢႆမီႈဝၢၼ်ႈမိူင်း ဢမ်ႇႁိုင်ၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးပၢတ်ႈထၼႃႇ သၼ်ႇတႃႇၵၢင်ၸႂ် ဢၼ်လႂ်တီႈႁဝ်းမီးတၢင်းၼႃႈလူဝ်ႇ ၵုသူဝ်ႇလႄႈဢၵုသူဝ်ႇ ႁူႉၸၵ်းလိူၵ်ႈယူၺ်းတူၺ်း ႁၼ်တၢင်းလီလႄႈတၢင်းႁၢႆႉသေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ မေႃလိူၵ်ႈယူၺ်းတူၺ်းဢဝ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းၵႂႃႇထိုင်ယိူင်းမၢႆ ႁႂ်ႈလႆႈၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်း လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝဵၼ်းဝၢႆးၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တင်းသူတင်းႁဝ်း ႁႂ်ႈလႆႈႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႇ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။